မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉ ၶႃႈတေမႃးလၢမ်းတူၺ်း ဢတိၵ်ႈထီႇသၢမ်တူဝ် ဢၼ်ပူႇၸႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ ပၢတ်ႈဝၼ်းထီႉ 1 လိူၼ်ထီႉ 2 ပီ 2023 ၼႆႉ။ ၵွၼ်ႇႁဝ်းတေၵႂႃႇတူၺ်း ဢတိၵ်ႈမၼ်း တႃႇပၢတ်ႈၼႆႉ ႁဝ်းၵႂႃႇတူၺ်းၶိုၼ်း ဢတိၵ်ႈမၼ်း ဢၼ်ပူႇၸႃႇပၼ်ႇတႃႉပၼ်မႃး မိူဝ်ႈပၢတ်ႈပူၼ်ႉၵွၼ်ႇၶႃႈၼေႃႈ ၵူႈၵေႃႉ။ မိူဝ်ႈပၢတ်ႈပူၼ်ႉမႃးၼႆႉ ပူႇၸႃႇပၼ်ႇတႃႉပၼ် ဢတိၵ်ႈမၼ်းမႃးဝႃႈ ဢမ်ႇမီးမၼ်းဢမ်ႇပဵၼ် ဢမ်ႇပႃးမၼ်းဢမ်ႇယဝ်ႉ တႃႇလႆႈၸႂ်ႉတိုဝ်း ႁိုဝ်ယွမ်းၽႃႈမိုဝ်းၼႆၶႃႈၼေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃး 519 ၼႆၶႃႈဢေႃႈ။ 519 ၼႆႉ သမ်ႉဢွၵ်ႇမႃးတီႈၽၢႆႇသၢႆမၢႆ သေၵေႃႈ ၵူၼ်းလင်ၵွမ်းၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၼႆႉ ၶႃႈဝႃႈ ဢတိၵ်ႈမၼ်း ဢၼ်ပူႇၸႃႇပၼ်ႇတႃႉပၼ်မႃးၼႆႉ မၢၼ်ႇယူႇၶႃႈၼေႃႈ။ ဢမ်ႇမီးမၼ်းဢမ်ႇပဵၼ် ဢမ်ႇပႃးမၼ်းဢမ်ႇယဝ်ႉၼႆၶႃႈၼေႃႈ။ ထီႇသမ်ႉဢွၵ်ႇမႃး ၽၢႆႇသၢႆမၢႆၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီႇသၢမ်တူဝ် ဢၼ်ပူႇၸႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ပူႇၸႃႇပၼ်ႇတႃႉပၼ် ဢတိၵ်ႈမၼ်းမႃးဝႃႈ ၵူတ်ႉၵူတ်ႉငွၵ်းငွၵ်း ၶဝ်ႈတၢင်းတိုဝ်း မိုဝ်းယိပ်းၵမ်ဝႆႉ ၵႆႉၵႆႉလႆႈႁဵတ်းၼႆၶႃႈၼေႃႈ။ တူဝ်ၸမ် 391 ၼႆၶႃႈဢေႃႈ။ တီႈတၢင်းတႂ်ႈၼႆႉ သမ်ႉပၼ်မႃး ဢဝ်ႁဵတ်းတူဝ်ဢေႃးမၼ်းထႅင်ႈ 586 583 790 ၼႆၶႃႈဢေႃႈ။ ဢၼ်ၼႆႉ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ တီႈတၢင်းတႂ်ႈၼႆႉ သမ်ႉပၼ်ယၼ်မၼ်းမႃးထႅင်ႈဝႃႈ 081 674 993 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း တီႈဝႃႈ တူဝ်ၸမ် 391 ၼႆၶႃႈၼေႃႈ။ 391 ၼႆႉ တေပဵၼ်လဵၵ်းၵွင်ႈၶူဝ်းၼႆၶႃႈၼေႃႈ။ 319 သမ်ႉပဵၼ်ထႆၼႆၶႃႈၼေႃႈ။ တီႈၼႂ်းဢတိၵ်ႈမၼ်းၼႆႉတႄႉၵေႃႈဝႃႈ ၵူတ်ႉၵူတ်ႉငွၵ်းငွၵ်း ၶဝ်ႈတၢင်းတိုဝ်း မိုဝ်းယိပ်းၵမ်ဝႆႉ ၵႆႉၵႆႉလႆႈႁဵတ်းၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ပဵၼ်ၶဵဝ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေပဵၼ်သၢႆႁၢတ်ႈၶူဝ်း တီႈတၢင်းတႂ်ႈၼႆႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ တေပဵၼ်ဢီႈသင်ၼႆ ၵူႈၵေႃႉ ၸၢင်ႈဝူၼ်ႉၵၼ်တူၺ်းၶႃႈၼေႃႈ။ ဢတိၵ်ႈမၼ်းတႄႉၵေႃႈဝႃႈ ၵူတ်ႉၵူတ်ႉငွၵ်းငွၵ်း ၶဝ်ႈတၢင်းတိုဝ်း မိုဝ်းယိပ်းၵမ်ဝႆႉ ၵႆႉၵႆႉလႆႈႁဵတ်းၼႆၶႃႈၼေႃႈ။ တေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ဢၼ်ပူႇၸႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵူႈၵေႃႉၵၢမ်ႇလီ တိုဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။